ၵေႃႈ ႁဝ်းၶႃႈၵႂႃႇတူၺ်းၶၢဝ်ႇထႅင်ႈၼိုင်ႈႁူဝ်ၶႃႈ။ ဢၼ်ၼႆႉၵေႃႈ ၽွင်းတၢင်ဢင်းၵိတ်ႉၶႃႈဢေႃႈ ဢၼ်ၵဵဝ်ႇၶွင်ႈတင်းမိူင်းႁူမ်ႈတုမ်ၶႃႈ လၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ ယင်းတိုၵ်ႉသိုပ်ႇႁဵတ်းလွင်ႈႁုၵ်ႉႁၢႆႉလႄႈ ဢမ်ႇမီးလွင်ႈၼပ်ႉထိုဝ် ၵူၼ်းမိူင်းႁူမ်ႈတုမ် ဢမ်ႇဝႆႉၵႃႈၶၼ်ၵူၼ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ဢေႃႈၶႃႈ။ မိူဝ်ႈဝၼ်းထီႉ 15 လိူၼ်ၸုၼ်ႇ ပီ 2021 ၼႆၶႃႈ လိူၼ် 7 မႂ်ႇ 6 ၶမ်ႈ ပီတႆး 2115 ၼႆၶႃႈဢေႃႈ ယၢမ်းတၢမ်းၶမ်ႈၼၼ်ႉၶႃႈ ၶွင်ႇသီႇသိုၵ်းမၢၼ်ႈၶႃႈ လႆႈၶဝ်ႈၵႂႃႇၼႂ်းဝၢၼ်ႈၵိၼ်းမႃႉ ဢၼ်ပဵၼ်ဝၢၼ်ႈၸၢဝ်းၶိူဝ်းမၢၼ်ႈ ယူႇဝႆႉတၢင်းဝၢၼ်ႈၼၼ်ႉၼႆၶႃႈၼေႃႈ ဢၼ်မီးၼႂ်းၸႄႈဝဵင်းပွၵ်ႉ ၸႄႈတွၼ်ႈပၶူၵ်ႉၵူႇၶႃႈ တိူင်းမၵူၺ်းၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶႃႈ ၶဝ်ႈၵႂႃႇၼႂ်းဝၢၼ်ႈၼၼ်ႉသေ မီးလွင်ႈယိုဝ်းၵွင်ႈၵႂႃႇၵူႈႁူးၵူႈတၢင်းယဝ်ႉ ဢဝ်ၾႆးၽဝ်ဝၢၼ်ႈၵိၼ်းမႃႉလႄႈ ၵူၼ်းထဝ်ႈသီႇၵေႃႉ ဢၼ်ဢမ်ႇၸၢင်ႈပၢႆႈၼၼ်ႉၼႆၶႃႈၼေႃႈ လႆႈထုၵ်ႇၾႆးမႆႈၵႂႃႇၸွမ်းၼႂ်းမုၵ်ႉၾႆးၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တူဝ်သတ်းၵူၼ်းမိူင်း ဢၼ်လဵင်ႉဝႆႉတင်းၼမ်ၵေႃႈ လႆႈလူႉတၢႆၼႆၶႃႈ။ ႁိူၼ်းၵူၼ်းမိူင်း လင်ႁိူၼ်းၵူၼ်းမိူင်း မွၵ်ႈ 250 လင်ၼႆႉၵေႃႈ လႆႈလူႉၵွႆၵႂႃႇၸွမ်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၽွင်းတၢင်မိူင်းဢင်းၵိတ်ႉၼႆၶႃႈၼေႃႈ တႅၼ်းၶျွၵ်ႉၼႆၶႃႈ ဢၼ်ၵဵဝ်ႇတင်းမိူင်းႁူမ်ႈတုမ်ၵေႃႈ ၼႅတ်ႈဢွၵ်ႇပိုၼ်ၽၢဝ်ႇ လၢတ်ႈၵႂႃႇၼႂ်းဝၼ်းၼၼ်ႉၵမ်းလဵဝ်ဝႃႈ တပ်ႉသိုၵ်းမၢၼ်ႈ တိုၵ်ႉသိုပ်ႇပူၼ်ႉပႅၼ်လႄႈ ႁဵတ်းလၢႆးႁၢႆႉ ဢၼ်လီၽၢၼ်လီၵူဝ်ယူႇသေ ဢမ်ႇမီးလွင်ႈဝႆႉၵႃႈၶၼ်ၵူၼ်းမိူင်းႁူမ်ႈတုမ် ဝႃႈၼႆၶႃႈဢေႃႈ။ ဝၢၼ်ႈၵိၼ်းမႃႉၶႃႈ လႆႈထုၵ်ႇၾႆးမႆႈၵႂႃႇၼႆႉၼႆၶႃႈၼေႃႈ ပဵၼ်ၽွင်းတပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၼႂ်းတိူင်းမၵူၺ်းၶဝ်ၼႆၶႃႈၼေႃႈ လႄႈ ၶွင်ႇသီႇသိုၵ်းမၢၼ်ႈၶႃႈ ပဵၼ်ပၢင်တိုၵ်းၵၼ်တီႈႁိမ်းဝၢၼ်ႈၼၼ်ႉၶႃႈဢေႃႈ။ ၵဵဝ်ႇလွင်ႈဝၢၼ်ႈၵိၼ်းမႃႉ ထုၵ်ႇၾႆးမႆႈၼႆႉ သွင်ၽၢႆႇၵေႃႈမီးလွင်ႈၵဝ်ႇၼႄးၵၼ်ယူႇၶႃႈ။ ပဵၼ်ႁွႆးမိုဝ်းၽႂ်ၼႆၶႃႈၼေႃႈ ၽၢႆႇၼိုင်ႈၵေႃႈဝႃႈပဵၼ်ႁွႆးမိုဝ်းၽၢႆႇၼႆႉ ၽၢႆႇၼႆႉၵေႃႈဝႃႈပဵၼ်ႁွႆးမိုဝ်းၽၢႆႇၼၼ်ႉၼႆၶႃႈ။ သွင်ၽၢႆႇၼႆႉၵေႃႈမီးလွင်ႈၵဝ်ႇၼႄးၵၼ်ၶႃႈ။ ၵူၺ်းၼႃႇ ၵူၼ်းဝၢၼ်ႈၼႂ်းပိုၼ်ႉတီႈတႄႉၵေႃႈ လၢတ်ႈဝႃႈမီးသၢၵ်ႈသေႇလၵ်းထၢၼ် ၽွင်းဢၼ်တပ်ႉသိုၵ်းမၢၼ်ႈ ၸုတ်ႇၽဝ်ဝၢၼ်ႈၼႆႉယူႇၼႆၶႃႈဢေႃႈ။ ၼႂ်းတိူင်းမၵူၺ်းလႄႈ ၸႄႈၵႅင်းၼႆႉၶႃႈ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉၵႅတ်ႇၶႄၵူၼ်းမိူင်းၵေႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်တေႃႇၵၼ်ယူႇၵူႈဝၼ်းဝၼ်းၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈတင်းၼမ်ၵေႃႈ လႆႈပွႆႇပႅတ်ႈႁိူၼ်းယေးသေ ၵႂႃႇယူႇသဝ်းဝႆႉ ဢွင်ႈတီႈဢၼ်လွတ်ႈၽေးႁင်းၽႂ်မၼ်းယူႇၶႃႈ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈဝၢၼ်ႈမိူင်းမၢၼ်ႈၼႆႉၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ဝၢၼ်ႈၵိၼ်းမႃႉ ထုၵ်ႇၾႆးမႆႈၼႆႉသေၶႃႈ ၽူႈလူင်ႉလႅၼ်ႇၶဝ်ၵေႃႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇ ပၼ်တၢင်းႁၼ်ထိုင်ၼၼ်ႉၶႃႈၼေႃႈ ဢွၼ်ၵၼ်ထတ်းသၢင်လၢတ်ႈဝႃႈ လၢႆးႁဵတ်းသၢင်ႈသိုၵ်းမၢၼ်ႈယၢမ်းလဵဝ်ၼႆႉၼႆၶႃႈ မၼ်းဢမ်ႇၸႂ်ႈတိုၵ်ႉပဵၼ်မႃးတေႃႈလဵဝ်ၼႆႉၵူၺ်းၼႆၶႃႈ။ သိုၵ်းမၢၼ်ႈတိုၼ်းႁဵတ်းသၢင်ႈလၢႆးႁုၵ်ႉႁၢႆႉ တေႃႇၸၢဝ်းၶိူဝ်းမႃးၸဵမ်မိူဝ်ႈလႂ်ယဝ်ႉသေ မၼ်းပဵၼ်လွင်ႈဢၼ်ၸၢဝ်းၶိူဝ်းမၢၼ်ႈၶဝ် ဢမ်ႇႁၼ်မႅၼ်ႈၼၼ်ႉၵူၺ်းၼႆၶႃႈဢေႃႈ။ ပွင်ႇဝႃႈ မိူၼ်ၸိူင်ႉၼင်ႇ မိူဝ်ႈတႆးႁဝ်းၶႃႈၺႃးပၢၼ် 96 ၼၼ်ႉၼႆၶႃႈၼေႃႈ မိူၼ်ၸိူင်ႉၼင်ႇ ပၢၼ်တႅပ်းသီႇတႅပ်းၼၼ်ႉၼႆၶႃႈ မၼ်းၵေႃႈၶႂ်ႈမိူၼ်ၵၼ်တင်းဢၼ်ၼၼ်ႉၵူၺ်းၼႆၶႃႈဢေႃႈ။ လိူဝ်သေဝႃႈ မိူဝ်ႈၽွင်းၼၼ်ႉ မၢၼ်ႈၶဝ်ဢမ်ႇႁူႉႁၼ်ထိုင် လွင်ႈၸၢဝ်းၶိူဝ်း လွင်ႈတႆးႁဝ်းၶႃႈ လႆႈၺႃးၸိူဝ်းၼၼ်ႉၵူၺ်းၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၶႃႈ လၢႆးႁဵတ်းသၢင်ႈသိုၵ်းမၢၼ်ႈပွၵ်ႈၵမ်းၼႆႉၼႆၶႃႈ တိုၼ်းၼႄလႆႈဝႃႈ ပဵၼ်တၢင်းၽိတ်းယႃႇၸဝတ်ႉလူင်ၼႆၶႃႈဢေႃႈ။ ပႆႇႁဝ်းၵေႃႈယုမ်ႇယမ်ဝႃႈ ယူႇတီႈလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG သေၵေႃႈ တေဢဝ်လွင်ႈၼႆႉ တၢင်ႇထိုင်တီႈလုမ်းတြႃး ICC လႄႈ ICJ သေၵေႃႈ ဢဝ်တၢင်းၽိတ်းၶွင်ႇသီႇသိုၵ်းမၢၼ်ႈႁႂ်ႈလႆႈယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ၽူႈလူင်ႉလႅၼ်ႇၶဝ်ထတ်းသၢင်လႄႈ လၢတ်ႈၼႄသဵၼ်ႈတၢင်းဝႆႉၸိူင်ႉၼႆၼႆၶႃႈၼေႃႈ။ ယူႇတီႈ NUG သေ တေသိုပ်ႇႁဵတ်းလႆႈဢမ်ႇႁဵတ်းလႆႈ ဢၼ်ၼၼ်ႉၼႃႇ ၶဝ်ၵေႃႈ ပႂ်ႉတူၺ်းၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈၼႃႇ ယွၼ်ႉပိူဝ်ႈလၢႆးသၢင်ႈသိုၵ်းမၢၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵူၼ်းမိူင်းလႆႈၶၢမ်ႇတၢမ်ႇမၼ်းမႃး ပီယၢဝ်းၶၢဝ်းႁိုင်ယဝ်ႉၼႆၶႃႈၼေႃႈ။